ဢမ်ႇၸႂ်ႈတႄႉလူင်၊ မၼ်းဢမ်ႇၸႂ်ႈသီႇထၢတ်ႈတႄႉလူင်ၼႆႉ၊ မၼ်းပဵၼ်ၽြႃးယဝ်ႉတႄႉၼႆႉ။ မိူၼ်ၵၼ်တင်းငူး ဢၼ်လွၵ်ႈၶၢပ်ႈဢွၵ်ႇပႅတ်ႈသေ ယဵၼ်းပဵၼ်ငူးတူဝ်မႂ်ႇ။ ၵူၼ်းႁဝ်းၵေႃႈ ၸၢင်ႈလႅၵ်ႈလၢႆႈၸၢတ်ႈပၢၼ်ၸဝ်ႈၵဝ်ႇ၊ လႅၵ်ႈလၢႆႈၵႂႃႇပဵၼ်ၵူၼ်းၵေႃႉမႂ်ႇထႅင်ႈၵေႃႉၼိုင်ႈလႆႈယူႇ။ မႃးလႃႈ ၸဝ်ႈမိူင်းၵေႃးသလႃႉ၊ ႁဝ်းယိၼ်းလီႁပ်ႉတွၼ်ႈသူယူႇ။ ၶႃႈမႃးတူၺ်းမၢင်လွင်ႈ ႁႂ်ႈႁၼ်တႂ်ႈတႃ။ ၶႃႈလႆႈငိၼ်းမႃးဝႃႈ ၸဝ်ႈႁဝ်းဢဝ်ဢင်ႇၵုလိမႃႇလ ႁဵတ်းရႁၢၼ်းလႆႈၼႆၶႃႈႁႃႉ။ ၸႂ်ႈဢိူဝ်ႈ၊ မၼ်းတိုၵ်ႉၵျၢင်ႉၵမ် ၼိူဝ်သဵၼ်ႈတၢင်းဢွၵ်ႇလွတ်ႈၼၼ်ႉယူႇ။ ၸဝ်ႈမႃးမႅၼ်ႈၶၢဝ်းယၢမ်းယဝ်ႉ။ ဢင်ႇၵုလိမႃႇလ မီးလႂ်လႃႇ။ ႁဝ်းၸင်ႇၵွႆႈဢုပ်ႇလွင်ႈမၼ်းၵမ်းလိုၼ်း။ ၵူၺ်းၵႃႈ တေႃႈလဵဝ်ၼႆႉ ၸဝ်ႈတေလႆႈထွမ်ႇဢဝ်တြႃး တီႈရႁၢၼ်းပႃးၼိုင်ႈၵွၼ်ႇ။ လုၵ်ႉလႄႈ ဢႁိင်ႇသၵ။ ပုတ်ႉထၸဝ်ႈႁဝ်း သင်ႇသွၼ်ဝႃႈ ႁဝ်းဝူၼ်ႉၸိူင်ႉႁိုဝ်ၵေႃႈ ႁဝ်းၸၢင်ႈႁဵတ်းၸွမ်းၸိူင်ႉၼၼ်။ ပေႃးဝူၼ်ႉလွင်ႈလီ ၵူၼ်းႁဝ်းၵေႃႈ တေႁဵတ်းလွင်ႈလီ။ ပေႃးဝူၼ်ႉႁၢႆႉ ၵူၼ်းႁဝ်းၵေႃႈ ၸၢင်ႈႁဵတ်းလွင်ႈႁၢႆႉ။ ၼႆႉပဵၼ်ပၵ်းပိူင်သၽႃႇဝယဝ်ႉ။ ၶဵၼ်လူင်ဢၼ်ယႂ်ႇလိူဝ်သေပိူၼ်ႈ ၼႂ်းၵူၼ်းႁဝ်းၼႆႉ ပဵၼ်ၸႂ်ၸဝ်ႈၵဝ်ႇ။ ပဵၼ်ၶဵၼ်လူင်ဢၼ်ၸၢင်ႈႁဵတ်းႁႂ်ႈႁဝ်း ႁဵတ်းၽိတ်းလႆႈၵူႈတီႈၵူႈၶၢဝ်းဢိူဝ်ႈ။ တပႄးၸဝ်ႈႁဝ်းၼႆႉ လၢတ်ႈၵႂၢမ်းငၢႆႈငၢႆႈသေ မီးၼမ်ႉၼၵ်းၸႃႉၶႃႈဢေႃႈၼႆႉ။ ၸဝ်ႈမိူင်းၵေႃးသလႃႉ၊ ရႁၢၼ်းပႃးၼႆႉ ၸိုဝ်ႈဝႃႈ ဢႁိင်ႇသၵ။ မိူဝ်ႈပႆႇပဵၼ်ရႁၢၼ်းၼၼ်ႉ ပိူၼ်ႈဢွၼ်ၵၼ်ႁွင်ႉမၼ်းဝႃႈ ဢင်ႇၵုလိမႃႇလ။ ၶႃႈယၢမ်ႈငိၼ်းပိူၼ်ႈလၢတ်ႈ လွင်ႈပိူၼ်ႈဢဝ်ၵူၼ်းတၢႆသေ ၵႂႃႇပဵၼ်မုၼိ။ ၵူၺ်းၵႃႈ မိူဝ်ႈၼႆႉ ၶႃႈမီးတၢင်းသိူဝ်း ယွၼ်ႉပိူဝ်ႈလႆႈႁၼ် လွင်ႈလႅၵ်ႈလၢႆႈၼၼ်ႉ သိုဝ်ႈၼႃႈတၼ်းတႃ။ ဢင်ႇၵုလိမႃႇလ၊ ၶႃႈတေဝႆႉဢသၢၵ်ႈၸဝ်ႈ လႄႈ ပၼ်တၢင်းလွတ်ႈလႅဝ်းၸဝ်ႈ။ ၸဝ်ႈႁဝ်း မီးၸႂ်မဵတ်ႉတႃႇတႄႉၶႃႈ။ ဢမ်ႇၸႂ်ႈ၊ ၵေႃႉဢၼ်မီးမဵတ်ႉတႃႇတေႃႇၸဝ်ႈၼႆႉ ပဵၼ်ၸဝ်ႈပုတ်ႉထၵေႃးတမၼႆႉၵူၺ်းဢေႃႈ။ မၼ်းၸဝ်ႈပဵၼ်ၽူႈတၢင်တူဝ်မဵတ်ႉတႃႇ ၼႂ်းပိုၼ်းၶိူဝ်းၵူၼ်းႁဝ်းၼႆႉ ယၢမ်ႈမီးလွင်ႈတႅပ်းတတ်းတႃႇပၼ်တၢမ်ႇၵူၼ်းၽိတ်း။ ၵူၺ်းၵႃႈ ၸဝ်ႈပုတ်ႉထၵေႃးတမ လႅၵ်ႈလၢႆႈၸႂ်ၵူၼ်းႁဵတ်းတၢင်းၽိတ်းၼၼ်ႉလႆႈ။